ဝႃႈလွႆးလွႆး ဝႃႈလွႆးလွႆး ႁဵတ်းၼမ်ႉမႁၼ်ၼႆႉ မႁၼ်ၼႆႉ ႁဵတ်း ယွတ်ႈပႆၼႆ လုၵ်ႈပီႈၶဝ်မၼ်းမႃး ႁွင်ႉၶဝ်မႃး မၼ်းၸွႆႈၵဵပ်းဢႃႈ။ ပယွတ်ႈၼႃႇ မႃးပယွတ်ႈ။ ၸွႆႈၵဵပ်း ၸွႆႈၵဵပ်း ၸွႆႈဢဝ်သေပၼ်ႇပွင်ၼႆယဝ်ႉ ၵွႆးၸႅတ်ႈ။ လႄႈၵေႃႈ ၶေႃႈသႅင် ၵူႈလွႆးလွႆး ၵူႈတီႈၼႃႇ။ မိူဝ်ႈၼႆႉ ၶေႃႈသႅင် ၵူၼ်းၸဝ်ႈမႃးၼမ် ႁွင်ႉမႃး ပေႃးသူႇလီႁွင်ႉမႃး လႆႈမႃးၼမ်ၵမ်း။ ဢႃႇယုပၸုမ်ႇဢေႃႈ။ ပီႈၼွင်ႉမၢၼ်ႈၶဝ်ဢႃႈ မႃးၸပ်းယေႃးၵႃႇၵၼ်ၼၼ်ႉၼႃႇ ၶႃႈၵေႃႈဢမ်ႇပၢင်းၽႂ် ၵေႃႈဢမ်ႇႁတ်းဢွၵ်ႇလိၵ်ႈဢွၵ်ႇလၢႆး ဢဝ်ဝႆႉတႂ်ႈၵမ်း ဢဝ်ဝႆႉတႂ်ႈၵမ်း ၵမ်း ၵမ်း ၼိုင်ႈလႆႈ ယိပ်း တၢင်ႇဝႃႈ ပဵၼ်ၼွၵ်ႈၽၢၼ်ႇသၢမ် ၶႃႈ ၵေႃႈလႆႈယိပ်း ၼေႃႈ။ ၵေႃႈလႆႈဝႃႈ ၵေႃႈ ၵူႈၼၼ်ႉၼႆႉ ၵေႃႈတၢင်ႇဝႆႉၼႂ်းႁူဝ်ၼႆႉၵမ်း မႆႉၸိၵ်းၼႆႉ ၵူႈတၢင်းၶၢင်ႈမၼ်းၵေႃႈလႆႈ ၵမ်းႁဝ်းၼႆႉ တၢင်ႇဢဝ်မၢင်ႇၵလႃႇ ဢၢမ်းလူႇယွတ်ႈ ပႆႇပဵၼ်ၽြႃးတႄႉ သႃႇထုလႄႈ။ သူၵေႃႈ ၶတ်းၸႂ်သၢင်ႈပႃႇရမီႇမၼ်းတဵမ်ထူၼ်ႈ ထႃႈမႃးၵိူတ်ႇမႃးတၢႆထႅင်ႈလႃႈ။ တၢင်းၼႆႉလႄႈ ဢွၵ်ႇမိူဝ်းထဝ်ႈမႃး ဢဝ်ပႆၼႃႇ ဢွၵ်ႇမႃး လိူတ်ႈလိူတ်ႈၼႃႇ ၶဝ်ဝႃႈၼႃႇ တမ်မႃးၼႃႇ မၼ်းလွႆးလွႆးၼႃႇ မၼ်းတမ်သေ တမ်ႁဝ်းၽဵဝ်ႈၸိူင်ႉၼၼ်ၼႃႇ။ မႆႈၼႆႉ မၼ်းၼႃႇ ဝႃႈမၼ်းၵဝ်ၶမ်းၶဝ်လုမ်းလႃး သၼ်ႇသုၵ်ႉယမ်ႉမႃး မႃးပၼ်ၽၼ်ၼႃႇ ၸူမ်းမိူဝ်းၼႆႉ ၸူမ်းၸူမ်းၼႆႉ ဢဝ်မႃးသွင်ၵွၵ်း ပေႃႈထဝ်ႈၼၼ်ႉၼႆႉ ႁႃးတေလႆႈမိူဝ်းမိူင်းတူၼ် ပေႃႈထဝ်ႈမိူင်းတူၼ်ၼၼ်ႉ သဵင်ႈမၼ်းမႃးပၢင်းဢႃႈ ၽီမၼ်းမႃးပၢင်းဢႃႈ ၽီၼၼ်ႉယူႇၼၼ်ႉ တၢင်းၶဝ်ႁၢင်ႈႁႅၼ်းဝႃႈ ပွင်ၶဝ်မိူဝ်း မၼ်းၸိုဝ်ႈဝႃႈလႄႈ ပွင်ၶဝ်မိူဝ်း မိူင်းတူၼ်ၵပ်း ၸွင်ႇမႃး ၼႆႉ သူၵ်ႇယႃမႃးတႃႇဝႆႉ မီးယႃၵႃႈ ၸွင်ႇမၼ်းဝႃႈတႄႉၶႃႈ လႄႈမၼ်းတိူဝ်ႉထၢင်ႇဝႃႈ ပဵဝ်ႇထၢင်ႇၼၼ်ႉ ၵေႃႈၼႆႉ လူဝ်ႇထွမ်ႇတၢမ်းလင် ယႃႇပေဢဝ်ၵႆၼႃႇ မိူင်းၵေႃႇၼႆႉၼႃႇ မိူင်းၵေႃႇ ၶိုၼ်ႈတီႈ ၵေႃႇၶိုၼ်ႈသုင် ၵေႃႈလႆႈဝႃႈ သုပႃးႁူငႃး ႁဵတ်းဝႆႉ ႁဵတ်းဝႆႉ ဝႆႉ မိူဝ်ႈၼႆႉ ၽီဝၢင်းဝႆႉယူႇထႅင်ႈ 8 ပီတႄႉဝႃႈ 8 ပီ လၢႆပီ သူဢၼ်တူၺ်းၼေႃႈ။ ၵဵပ်းသဵင်ၸိုင်ၼင်ႇၼႆ မႆႈပၼ်ၶုၼ်ၶမ်းပုၵ်ႉၶၼ်ႇ ၽႃႈလိူင်ဢႃႈ ၽြႃးၸဝ်ႈယူႇ ၽြႃးရႃႇၸထၢၼ်း ဢဝ်ၵဵပ်းဝႆႉၵိၼ် ဝႆႉၵႃႈ ဝႆႉမိူင်းထႆး။ မီးၵူၼ်းၵေႃႈမႃး ဢိၵ်ႇၵေႃႈလႆႈဢႃႈ ၽြႃးၸဝ်ႈယူႇဢၼ်ၼႆႉ ၸႂ်ႈ ၸႂ်ႈ ၶူးပႃးသႅင်မႃးယူႇၼႂ်း ၼႆႉၸင်ႇယၢဝ်း ယၢဝ်းၶႃႈ ပေႃးၶၢဝ်ဢႃႈ ၶၢဝ်ထဝ်ႈတႄႉ မၼ်းၸႃႉ 59 59 ၵႃႈတီႈဝႃႈ ယွမ်းလူတ်ႉၵႂႃႇၸႂ်ႉမႃး ၵေႃႈၼၼ်ႉယူႇလႄႈၼႆႉ ႁႃႉ ဢေႃႈ ႁဝ်းၵေႃႈဢမ်ႇႁူႉၸၵ်းမႃးၼႆႉ မႃးယိပ်းမိူဝ်း ၵေႃႈမူႇတူဝ်ႇ မူႇတူဝ်ႇၸွမ်ပိဝ် မၼ်းမႃးသူင်ႇႁႃၼမ်ႉတူၵ်းၵဵင်းတွင်းလႆႈ 10 ပီဢႃႈ ပဵၼ်ၸၼ်ႉၸွမ်မႃး ၵူၼ်းတူၵ်းထိုင်ၸူၵ်း မႃးလုၵ်ႉမႃးလႄႈ ၵူၼ်းႁူဝ်ႁႃးမႃး ႁႂ်ႈယွၼ်းတီႈၵူၼ်းႁူဝ်ႁႃး ၵူၼ်းႁူဝ်ႁႃးဝႃႈ ႁွင်ႉမိူၼ်ၵၼ်ၼၼ်ႉ ၵူၼ်းလုၵ်ႉ တူၵ်းတွင်းၼႃႇ ဢဝ်ၵၢၼ်လူင်မႃးလၢႆတူဝ်။ ၶူးပႃးသဵင် ၵူႈပႆလႃႈ ၶႂ်ႈဢၢပ်ႇၼမ်ႉ ၶႂ်ႈၵိၼ်ၶဝ်ႈ ၵိၼ်ၼႆယဝ်ႉ လၢႆမူင်း။ ဢဝ်ၼႆႉဢွၵ်ႇၵႃႈမိူဝ်ႈမႆႈ ဢၢႆပိူၼ်ႈၼႃႇ။ ပေႃးဢဝ် ယႃႇထႆႇႁၢင်ႈၼႃႇ။ ဢၢႆပိူၼ်ႈ ပႆတၢင်းၾၢင်ႉၼႆႉၼႃႇ ပႆပၢႆႉႁႂ်ႈၼႆၼႃႇ။ ၸၢင်ႈဝီႇတီႇဢူဝ်ႇႁဝ်းဝႆႉၶႃႈ။